ၵ တၢင်ႇ င ၽႅတ်ႈ ၵိင်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ ၵ တၢင်ႇ င ၽႅတ်ႈ ယၵ်းၸမ်ႈ ၵိင်ႈ၊ ၵ တၢင်ႇ င ၽႅတ်ႈ ၸမ်ႈၼႃႈ ၵိင်း၊ ၵ တၢင်ႇ င ၽႅတ်ႈ ၸမ်ႈတႂ်ႈ ၵိင်ႉ၊ ၵ တၢင်ႇ င ၽႅတ်ႈ ယၵ်းၶိုၼ်ႈ ၵိင်ႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပဵၼ်ၵၼ်ထီႉ 31 ၼႆၶႃႈၼေႃႈ။ တေယူႇၼႂ်း ဢ တၢင်ႇ င ၽႅတ်ႈ ယဝ်ႉၵေႃႈ ဢေ တၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေသွၼ်ၸွမ်းၵၼ်သွင်ဢၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တွၼ်ႈၽိုၵ်းလူမႃးၼၼ်ႉ တေယူႇၼႂ်း တၢင်ႇ င ၽႅတ်ႈ လႄႈ ဢေ တၢင်ႇ င ၽႅတ်ႈ ၼႆၶႃႈၼေႃႈ။ ၶႃႈၵေႃႈ တေသွၼ်ၸွမ်းၵၼ်သွင်ဢၼ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈမႃးသိုပ်ႇလဵပ်ႈႁဵၼ်းၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တၢင်ႇ င ၽႅတ်ႈ ၼႆၶႃႈၼေႃႈ။ ၵၼ်ထီႉ 31 ၼႆၶႃႈၼေႃႈ။ မႃး ႁဝ်းၶႃႈမႃးႁဵၼ်းၸွမ်းၵၼ်ၶႃႈ။ ၵ တၢင်ႇ င ၽႅတ်ႈ ၵိင်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ ၵ တၢင်ႇ င ၽႅတ်ႈ ယၵ်းၸမ်ႈ ၵိင်ႈ၊ ၵ တၢင်ႇ င ၽႅတ်ႈ ၸမ်ႈၼႃႈ ၵိင်း၊ ၵ တၢင်ႇ င ၽႅတ်ႈ ၸမ်ႈတႂ်ႈ ၵိင်ႉ၊ ၵ တၢင်ႇ င ၽႅတ်ႈ ယၵ်းၶိုၼ်ႈ ၵိင်ႊ။ ၵိင် ၵိင်ႇ ၵိင်ႈ ၵိင်း ၵိင်ႉ ၵိင်ႊ။ ၶ တၢင်ႇ င ၽႅတ်ႈ ၶိင်၊ ၶ တၢင်ႇ င ၽႅတ်ႈ ယၵ်း ၶိင်ႇ၊ ၶ တၢင်ႇ င ၽႅတ်ႈ ယၵ်းၸမ်ႈ ၶိင်ႈ၊ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း၊ ၶ တၢင်ႇ င ၽႅတ်ႈ ၸမ်ႈတႂ်ႈ ၶိင်ႉ၊ ၶ တၢင်ႇ င ၽႅတ်ႈ ယၵ်းၶိုၼ်ႈ ၶိင်ႊ။ ၶိင် ၶိင်ႇ ၶိင်ႈ ၶိင်း ၶိင်ႉ ၶိင်ႊ။ င တၢင်ႇ င ၽႅတ်ႈ ငိင်၊ င တၢင်ႇ င ၽႅတ်ႈ ယၵ်း ငိင်ႇ၊ င တၢင်ႇ င ၽႅတ်ႈ ယၵ်းၸမ်ႈ ငိင်ႈ၊ င တၢင်ႇ င ၽႅတ်ႈ ၸမ်ႈၼႃႈ ငိင်း၊ င တၢင်ႇ င ၽႅတ်ႈ ၸမ်ႈတႂ်ႈ ငိင်ႉ၊ င တၢင်ႇ င ၽႅတ်ႈ ယၵ်းၶိုၼ်ႈ ငိင်ႊ။ ငိင် ငိင်ႇ ငိင်ႈ ငိင်း ငိင်ႉ ငိင်ႊ။ ၸ တၢင်ႇ င ၽႅတ်ႈ ၸိင်၊ ၸ တၢင်ႇ င ၽႅတ်ႈ ယၵ်း ၸိင်ႇ၊ ၸ တၢင်ႇ င ၽႅတ်ႈ ယၵ်းၸမ်ႈ ၸိင်ႈ၊ ၸ တၢင်ႇ င ၽႅတ်ႈ ၸမ်ႈၼႃႈ ၸိင်း၊ ၸ တၢင်ႇ င ၽႅတ်ႈ ၸမ်ႈတႂ်ႈ ၸိင်ႉ၊ ၸ တၢင်ႇ င ၽႅတ်ႈ ယၵ်းၶိုၼ်ႈ ၸိင်ႊ။ ၸိင် ၸိင်ႇ ၸိင်ႈ ၸိင်း ၸိင်ႉ ၸိင်ႊ။ သ တၢင်ႇ င ၽႅတ်ႈ သိင်၊ သ တၢင်ႇ င ၽႅတ်ႈ ယၵ်း သိင်ႇ၊ သ တၢင်ႇ င ၽႅတ်ႈ ယၵ်းၸမ်ႈ သိင်ႈ၊ သ တၢင်ႇ င ၽႅတ်ႈ ၸမ်ႈၼႃႈ သိင်း၊ သ တၢင်ႇ င ၽႅတ်ႈ ၸမ်ႈတႂ်ႈ သိင်ႉ၊ သ တၢင်ႇ င ၽႅတ်ႈ ယၵ်းၶိုၼ်ႈ သိင်ႊ။ သိင် သိင်ႇ သိင်ႈ သိင်း သိင်ႉ သိင်ႊ။ တ တၢင်ႇ င ၽႅတ်ႈ တိင်၊ တ တၢင်ႇ င ၽႅတ်ႈ ယၵ်း တိင်ႇ၊ တ တၢင်ႇ င ၽႅတ်ႈ ယၵ်းၸမ်ႈ တိင်ႈ၊ တ တၢင်ႇ င ၽႅတ်ႈ ၸမ်ႈၼႃႈ တိင်း၊ တ တၢင်ႇ င ၽႅတ်ႈ ၸမ်ႈတႂ်ႈ တိင်ႉ၊ တ တၢင်ႇ င ၽႅတ်ႈ ယၵ်းၶိုၼ်ႈ တိင်ႊ။ တိင် တိင်ႇ တိင်ႈ တိင်း တိင်ႉ တိင်ႊ။ ထ တၢင်ႇ င ၽႅတ်ႈ ထိင်၊ ထ တၢင်ႇ င ၽႅတ်ႈ ယၵ်း ထိင်ႇ၊ ထ တၢင်ႇ င ၽႅတ်ႈ ယၵ်းၸမ်ႈ ထိင်ႈ၊ ထ တၢင်ႇ င ၽႅတ်ႈ ၸမ်ႈၼႃႈ ထိင်း၊ ထ တၢင်ႇ င ၽႅတ်ႈ ၸမ်ႈတႂ်ႈ ထိင်ႉ၊ ထ တၢင်ႇ င ၽႅတ်ႈ ယၵ်းၶိုၼ်ႈ ထိင်ႊ။ ထိင် ထိင်ႇ ထိင်ႈ ထိင်း ထိင်ႉ ထိင်ႊ။ ၼ တၢင်ႇ င ၽႅတ်ႈ ၼိင်၊ ၼ တၢင်ႇ င ၽႅတ်ႈ ယၵ်း ၼိင်ႇ၊ ၼ တၢင်ႇ င ၽႅတ်ႈ ယၵ်းၸမ်ႈ ၼိင်ႈ၊ ၼ တၢင်ႇ င ၽႅတ်ႈ ၸမ်ႈၼႃႈ ၼိင်း၊ ၼ တၢင်ႇ င ၽႅတ်ႈ ၸမ်ႈတႂ်ႈ ၼိင်ႉ၊ ၼ တၢင်ႇ င ၽႅတ်ႈ ယၵ်းၶိုၼ်ႈ ၼိင်ႊ။ ၼိင် ၼိင်ႇ ၼိင်ႈ ၼိင်း ၼိင်ႉ ၼိင်ႊ။ ပ တၢင်ႇ င ၽႅတ်ႈ ပိင်၊ ပ တၢင်ႇ င ၽႅတ်ႈ ယၵ်း ပိင်ႇ၊ ပ တၢင်ႇ င ၽႅတ်ႈ ယၵ်းၸမ်ႈ ပိင်ႈ၊ ပ တၢင်ႇ င ၽႅတ်ႈ ၸမ်ႈၼႃႈ ပိင်း၊ ပ တၢင်ႇ င ၽႅတ်ႈ ၸမ်ႈတႂ်ႈ ပိင်ႉ၊ ပ တၢင်ႇ င ၽႅတ်ႈ ယၵ်းၶိုၼ်ႈ ပိင်ႊ။ ပိင် ပိင်ႇ ပိင်ႈ ပိင်း ပိင်ႉ ပိင်ႊ။ ၽ တၢင်ႇ င ၽႅတ်ႈ ၽိင်၊ ၽ တၢင်ႇ င ၽႅတ်ႈ ယၵ်း ၽိင်ႇ၊ ၽ တၢင်ႇ င ၽႅတ်ႈ ယၵ်းၸမ်ႈ ၽိင်ႈ၊ ၽ တၢင်ႇ င ၽႅတ်ႈ ၸမ်ႈၼႃႈ ၽိင်း၊ ၽ တၢင်ႇ င ၽႅတ်ႈ ၸမ်ႈတႂ်ႈ ၽိင်ႉ၊ ၽ တၢင်ႇ င ၽႅတ်ႈ ယၵ်းၶိုၼ်ႈ ၽိင်ႊ။ ၽိင် ၽိင်ႇ ၽိင်ႈ ၽိင်း ၽိင်ႉ ၽိင်ႊ။ မ တၢင်ႇ င ၽႅတ်ႈ မိင်၊ မ တၢင်ႇ င ၽႅတ်ႈ ယၵ်း မိင်ႇ၊ မ တၢင်ႇ င ၽႅတ်ႈ ယၵ်းၸမ်ႈ မိင်ႈ၊ မ တၢင်ႇ င ၽႅတ်ႈ ၸမ်ႈၼႃႈ မိင်း၊ မ တၢင်ႇ င ၽႅတ်ႈ ၸမ်ႈတႂ်ႈ မိင်ႉ၊ မ တၢင်ႇ င ၽႅတ်ႈ ယၵ်းၶိုၼ်ႈ မိင်ႊ။ မိင် မိင်ႇ မိင်ႈ မိင်း မိင်ႉ မိင်ႊ။ ယ တၢင်ႇ င ၽႅတ်ႈ ယိင်၊ ယ တၢင်ႇ င ၽႅတ်ႈ ယၵ်း ယိင်ႇ၊ ယ တၢင်ႇ င ၽႅတ်ႈ ယၵ်းၸမ်ႈ ယိင်ႈ၊ ယ တၢင်ႇ င ၽႅတ်ႈ ၸမ်ႈၼႃႈ ယိင်း၊ ယ တၢင်ႇ င ၽႅတ်ႈ ၸမ်ႈတႂ်ႈ ယိင်ႉ၊ ယ တၢင်ႇ င ၽႅတ်ႈ ယၵ်းၶိုၼ်ႈ ယိင်ႊ။ ယိင် ယိင်ႇ ယိင်ႈ ယိင်း ယိင်ႉ ယိင်ႊ။ လ တၢင်ႇ င ၽႅတ်ႈ လိင်၊ လ တၢင်ႇ င ၽႅတ်ႈ ယၵ်း လိင်ႇ၊ လ တၢင်ႇ င ၽႅတ်ႈ ယၵ်းၸမ်ႈ လိင်ႈ၊ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း၊ လ တၢင်ႇ င ၽႅတ်ႈ ၸမ်ႈတႂ်ႈ လိင်ႉ၊ လ တၢင်ႇ င ၽႅတ်ႈ ယၵ်းၶိုၼ်ႈ လိင်ႊ။ လိင် လိင်ႇ လိင်ႈ လိင်း လိင်ႉ လိင်ႊ။ ဝ တၢင်ႇ င ၽႅတ်ႈ ဝိင်၊ ဝ တၢင်ႇ င ၽႅတ်ႈ ယၵ်း ဝိင်ႇ၊ ဝ တၢင်ႇ င ၽႅတ်ႈ ယၵ်းၸမ်ႈ ဝိင်ႈ၊ ဝ တၢင်ႇ င ၽႅတ်ႈ ၸမ်ႈၼႃႈ ဝိင်း၊ ဝ တၢင်ႇ င ၽႅတ်ႈ ၸမ်ႈတႂ်ႈ ဝိင်ႉ၊ ဝ တၢင်ႇ င ၽႅတ်ႈ ယၵ်းၶိုၼ်ႈ ဝိင်ႊ။ ဝိင် ဝိင်ႇ ဝိင်ႈ ဝိင်း ဝိင်ႉ ဝိင်ႊ။ ႁ တၢင်ႇ င ၽႅတ်ႈ ယၵ်းၶိုၼ်ႈ ႁိင်ႈ။ ႁိင် ႁိင်ႇ ႁိင်ႈ ႁိင်း ႁိင်ႉ ႁိင်ႈ။ ဢ တၢင်ႇ င ၽႅတ်ႈ ဢိင်၊ ဢ တၢင်ႇ င ၽႅတ်ႈ ယၵ်း ဢိင်ႇ၊ ယၵ်းၸမ်ႈ ဢိင်ႈ၊ ဢ တၢင်ႇ င ၽႅတ်ႈ ၸမ်ႈၼႃႈ ဢိင်း၊ ဢ တၢင်ႇ င ၽႅတ်ႈ ၸမ်ႈတႂ်ႈ ဢိင်ႉ၊ ဢ တၢင်ႇ င ၽႅတ်ႈ ယၵ်းၶိုၼ်ႈ ဢိင်ႊ။ ဢိင် ဢိင်ႇ ဢိင်ႈ ဢိင်း ဢိင်ႉ ဢိင်ႊ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ်တၢင်ႇ င ၽႅတ်ႈ ၼႆၶႃႈၼေႃႈ။ သွၼ် ၵ တေႃႇထိုင် ဢ ၼႆၶႃႈၼေႃႈ။ ၵွပ်ႈသင်လႄႈ သွၼ် ၵ တေႃႇထိုင် ဢ ၼႆ မိူဝ်ႈၶႃႈႁဝ်းႁဵၼ်းၼၼ်ႉၼႆၵေႃႈ ၵမ်ႈၼမ်ၵေႃႈ ၶူးၶဝ်ၵေႃႈ တေသွၼ် ၵ တေႃႇထိုင် ဢ ၼႆၶႃႈၼေႃႈ။ တႄႉၵေႃႈ ပေႃးမၼ်းမႃး ဢၼ်ပဵၼ်သုင်သုင်မၼ်းယဝ်ႉ ပိူၼ်ႈၵေႃႈ တေသွၼ်သွင်သၢမ်တူဝ် ႁဵတ်းၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ မၼ်းဢမ်ႇလႆႈသွၼ် တေႃႇၼႃႈတေႃႇတႃၵၼ်ၼႆၶႃႈၼေႃႈ။ ၵေႃႈသွၼ် ၵ တေႃႇထိုင် ဢ ၼႆၶႃႈၼေႃႈ၊ သွၼ်ၵူႈတူဝ်ၼႆၶႃႈၼေႃႈ။ ၵူၺ်းၵႃႈ မၢင်တူဝ်ၵေႃႈ သမ်ႉဢမ်ႇလႆႈသွၼ်ၼင်ႇၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပဵၼ် ၺ ႁႃႉ ပဵၼ် ၾ ႁႃႉၼႆ ပဵၼ်တူဝ် ရ ႁႃႉၼႆၼေႃႈ၊ ဢၼ်ၼႆႉၵေႃႈ လႆႈသွၼ်ပႃးၼႆၶႃႈၼေႃႈ။ တႆးႁဝ်းၵေႃႈ မီး 19 တူဝ်ၶႃႈၼေႃႈ။ ၵူၺ်းၵႃႈ သွင်သၢမ်တူဝ် တီႈဢၼ်ၶႃႈဝႃႈမႃးၼႆႉ မၼ်းမၢင်ပွၵ်ႈမၢင်လႂ် မၼ်းဢမ်ႇပေႃးလႆႈၸႂ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢေ တၢင်ႇ င ၽႅတ်ႈ ၼႆၶႃႈၼေႃႈ။ မႃးလဵပ်ႈႁဵၼ်းၸွမ်းၵၼ်ထႅင်ႈၶႃႈ။ ၵ ဢေ တၢင်ႇ င ၽႅတ်ႈ ၵဵင်၊ ၵ ဢေ တၢင်ႇ င ၽႅတ်ႈ ယၵ်း ၵဵင်ႇ၊ ၵ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၵဵင်ႈ၊ ၵ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၵဵင်း၊ ၵ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၵဵင်ႉ၊ ၵ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၵဵင်ႊ။ ၵဵင် ၵဵင်ႇ ၵဵင်ႈ ၵဵင်း ၵဵင်ႉ ၵဵင်ႊ။ ၶ ဢေ တၢင်ႇ င ၽႅတ်ႈ ၶဵင်၊ ၶ ဢေ တၢင်ႇ င ၽႅတ်ႈ ယၵ်း ၶဵင်ႇ၊ ၶ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၶဵင်ႈ၊ ၶ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၶဵင်း၊ ၶ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၶဵင်ႉ၊ ၶ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၶဵင်ႊ။ ၶဵင် ၶဵင်ႇ ၶဵင်ႈ ၶဵင်း ၶဵင်ႉ ၶဵင်ႊ။ င ဢေ တၢင်ႇ င ၽႅတ်ႈ ငဵင်၊ င ဢေ တၢင်ႇ င ၽႅတ်ႈ ယၵ်း ငဵင်ႇ၊ င ဢေ တၢင်ႇ င ၽႅတ်ႈ ယၵ်းၸမ်ႈ ငဵင်ႈ၊ င ဢေ တၢင်ႇ င ၽႅတ်ႈ ၸမ်ႈၼႃႈ ငဵင်း၊ င ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ငဵင်ႉ၊ င ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ငဵင်ႊ။ ငဵင် ငဵင်ႇ ငဵင်ႈ ငဵင်း ငဵင်ႉ ငဵင်ႊ။ ၸ ဢေ တၢင်ႇ င ၽႅတ်ႈ ၸဵင်၊ ၸ ဢေ တၢင်ႇ င ၽႅတ်ႈ ယၵ်း ၸဵင်ႇ၊ ၸ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၸဵင်ႈ၊ ၸ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၸဵင်း၊ ၸ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၸဵင်ႉ၊ ၸ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၸဵင်ႊ။ ၸဵင် ၸဵင်ႇ ၸဵင်ႈ ၸဵင်း ၸဵင်ႉ ၸဵင်ႊ။ သ ဢေ တၢင်ႇ င ၽႅတ်ႈ သဵင်၊ သ ဢေ တၢင်ႇ င ၽႅတ်ႈ ယၵ်း သဵင်ႇ၊ သ ဢေ တၢင်ႇ င ၽႅတ်ႈ ယၵ်းၸမ်ႈ သဵင်ႈ၊ သ ဢေ တၢင်ႇ င ၽႅတ်ႈ ၸမ်ႈၼႃႈ သဵင်း၊ သ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ သဵင်ႉ၊ သ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ သဵင်ႊ။ သဵင် သဵင်ႇ သဵင်ႈ သဵင်း သဵင်ႉ သဵင်ႊ။ တ ဢေ တၢင်ႇ င ၽႅတ်ႈ တဵင်၊ တ ဢေ တၢင်ႇ င ၽႅတ်ႈ ယၵ်း တဵင်ႇ၊ တ ဢေ တၢင်ႇ င ၽႅတ်ႈ ယၵ်းၸမ်ႈ တဵင်ႈ၊ တ ဢေ တၢင်ႇ င ၽႅတ်ႈ ၸမ်ႈၼႃႈ တဵင်း၊ တ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ တဵင်ႉ၊ တ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ တဵင်ႊ။ တဵင် တဵင်ႇ တဵင်ႈ တဵင်း တဵင်ႉ တဵင်ႊ။ ထ ဢေ တၢင်ႇ င ၽႅတ်ႈ ထဵင်၊ ထ ဢေ တၢင်ႇ င ၽႅတ်ႈ ယၵ်း ထဵင်ႇ၊ ထ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ထဵင်ႈ၊ ထ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ထဵင်း၊ ထ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ထဵင်ႉ၊ ထ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ထဵင်ႊ။ ထဵင် ထဵင်ႇ ထဵင်ႈ ထဵင်း ထဵင်ႉ ထဵင်ႊ။ ၼ ဢေ တၢင်ႇ င ၽႅတ်ႈ ၼဵင်၊ ၼ ဢေ တၢင်ႇ င ၽႅတ်ႈ ယၵ်း ၼဵင်ႇ၊ ၼ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၼဵင်ႈ၊ ၼ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၼဵင်း၊ ၼ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၼဵင်ႉ၊ ၼ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၼဵင်ႊ။ ၼဵင် ၼဵင်ႇ ၼဵင်ႈ ၼဵင်း ၼဵင်ႉ ၼဵင်ႊ။ ပ ဢေ တၢင်ႇ င ၽႅတ်ႈ ပဵင်၊ ပ ဢေ တၢင်ႇ င ၽႅတ်ႈ ယၵ်း ပဵင်ႇ၊ ပ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ပဵင်ႈ၊ ပ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ပဵင်း၊ ပ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ပဵင်ႉ၊ ပ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ပဵင်ႊ။ ပဵင် ပဵင်ႇ ပဵင်ႈ ပဵင်း ပဵင်ႉ ပဵင်ႊ။ ၽ ဢေ တၢင်ႇ င ၽႅတ်ႈ ၽဵင်၊ ၽ ဢေ တၢင်ႇ င ၽႅတ်ႈ ယၵ်း ၽဵင်ႇ၊ ၽ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၽဵင်ႈ၊ ၽ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၽဵင်း၊ ၽ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ၽဵင်ႉ၊ ၽ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ၽဵင်ႊ။ ၽဵင် ၽဵင်ႇ ၽဵင်ႈ ၽဵင်း ၽဵင်ႉ ၽဵင်ႊ။ မ ဢေ တၢင်ႇ င ၽႅတ်ႈ မဵင်၊ မ ဢေ တၢင်ႇ င ၽႅတ်ႈ ယၵ်း မဵင်ႇ၊ မ ဢေ တၢင်ႇ င ၽႅတ်ႈ ယၵ်းၸမ်ႈ မဵင်ႈ၊ မ ဢေ တၢင်ႇ င ၽႅတ်ႈ ၸမ်ႈၼႃႈ မဵင်း၊ မ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ မဵင်ႉ၊ မ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ မဵင်ႊ။ မဵင် မဵင်ႇ မဵင်ႈ မဵင်း မဵင်ႉ မဵင်ႊ။ ယ ဢေ တၢင်ႇ င ၽႅတ်ႈ ယဵင်၊ ယ ဢေ တၢင်ႇ င ၽႅတ်ႈ ယၵ်း ယဵင်ႇ၊ ယ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ယဵင်ႈ၊ ယ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ယဵင်း၊ ယ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ယဵင်ႉ၊ ယ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ယဵင်ႊ။ ယဵင် ယဵင်ႇ ယဵင်ႈ ယဵင်း ယဵင်ႉ ယဵင်ႊ။ လ ဢေ တၢင်ႇ င ၽႅတ်ႈ လဵင်၊ လ ဢေ တၢင်ႇ င ၽႅတ်ႈ ယၵ်း လဵင်ႇ၊ လ ဢေ တၢင်ႇ င ၽႅတ်ႈ ယၵ်းၸမ်ႈ လဵင်ႈ၊ လ ဢေ တၢင်ႇ င ၽႅတ်ႈ ၸမ်ႈၼႃႈ လဵင်း၊ လ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ လဵင်ႉ၊ လ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ လဵင်ႊ။ လဵင် လဵင်ႇ လဵင်ႈ လဵင်း လဵင်ႉ လဵင်ႊ။ ဝ ဢေ တၢင်ႇ င ၽႅတ်ႈ ဝဵင်၊ ဝ ဢေ တၢင်ႇ င ၽႅတ်ႈ ယၵ်း ဝဵင်ႇ၊ ဝ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ဝဵင်ႈ၊ ဝ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ဝဵင်း၊ ဝ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ဝဵင်ႉ၊ ဝ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ဝဵင်ႊ။ ဝဵင် ဝဵင်ႇ ဝဵင်ႈ ဝဵင်း ဝဵင်ႉ ဝဵင်ႊ။ ႁ ဢေ တၢင်ႇ င ၽႅတ်ႈ ႁဵင်၊ ႁ ဢေ တၢင်ႇ င ၽႅတ်ႈ ယၵ်း ႁဵင်ႇ၊ ႁ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ႁဵင်ႈ၊ ႁ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ႁဵင်း၊ ႁ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ႁဵင်ႉ၊ ႁ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ႁဵင်ႊ။ ႁဵင် ႁဵင်ႇ ႁဵင်ႈ ႁဵင်း ႁဵင်ႉ ႁဵင်ႊ။ ဢ ဢေ တၢင်ႇ င ၽႅတ်ႈ ဢဵင်၊ ဢ ဢေ တၢင်ႇ င ၽႅတ်ႈ ယၵ်း ဢဵင်ႇ၊ ဢ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ဢဵင်ႈ၊ ဢ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ဢဵင်း၊ ဢ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ ဢဵင်ႉ၊ ဢ ဢေ တၢင်ႇ င ၽႅတ်ႈ ယၵ်းၶိုၼ်ႈ ဢဵင်ႊ။ ဢဵင် ဢဵင်ႇ ဢဵင်ႈ ဢဵင်း ဢဵင်ႉ ဢဵင်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢေ တၢင်ႇ င ၽႅတ်ႈ ၼႆၶႃႈၼေႃႈ။ တီႈဢၼ်သွၼ်ယဝ်ႉၵႂႃႇ မိူဝ်ႈၵႆႈသမ်ႉ ပဵၼ်တၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ယႃႇပေလိုမ်းၶႃႈၼေႃႈ။ ၵေႃႈ ၼႂ်းၵၼ်ႇထီႉ 31 ၼႆႉၵေႃႈ တေမီးသွင်ဢၼ်ၸွမ်းၵၼ် ၼႆၶႃႈၼေႃႈ။ တၢင်ႇ င ၽႅတ်ႈ လႄႈၵေႃႈ ဢေ တၢင်ႇ င ၽႅတ်ႈ ၼႆၶႃႈၼေႃႈ။ ပေႃးတၢင်ႇ င ၽႅတ်ႈၵေႃႈ ၵ တၢင်ႇ င ၽႅတ်ႈ ၵဵင်၊ ထႃႈ ဢေ တၢင်ႇ င ၽႅတ်ႈၵေႃႈ တေပဵၼ် ၵ ဢေ တၢင်ႇ င ၽႅတ်ႈ ၵဵင် ၼႆၶႃႈၼေႃႈ။ ၵိင် ၵဵင် ၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်း ၼႆၶႃႈ။ တၢင်ႇ င ၽႅတ်ႈ လႄႈၵေႃႈ ဢေ တၢင်ႇ င ၽႅတ်ႈ ၼႆၶႃႈ။ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း၊ ၵ ဢ ပွတ်း င ၽႅတ်ႈ ယၵ်းၸမ်ႈ ၵၢင်ႈ၊ လိင်း ၵၢင်ႈ။ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ မ ၵႆႇၶိုၼ်ႈ ၸမ်ႈတႂ်ႈ မႆႉ၊ ၵိင်ႇမႆႉ။ ထ ဢေ တၢင်ႇ င ၽႅတ်ႈ ထဵင်၊ ၼ ၶႄႈ ၸမ်ႈၼႃႈ ၼႃး၊ ထဵင်ၼႃး။ လ ဢေ တၢင်ႇ င ၽႅတ်ႈ ၸမ်ႈတႂ်ႈ လဵင်ႉ၊ ဝ တိုတ်းသွင် ဝ ၽႅတ်ႈ ၸမ်ႈၼႃႈ ဝူဝ်း၊ လဵင်ႉဝူဝ်း။ မ တိုတ်းသွင် တၢင်ႇ ဝ ၽႅတ်ႈ ယၵ်းၸမ်ႈ မိူဝ်ႈ၊ ၶ ဢ ပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ လ တိုတ်းသွင် တၢင်ႇ ၼ ၽႅတ်ႈ လိူၼ်၊ ၸ ဢေ တၢင်ႇ င ၽႅတ်ႈ ၸဵင်၊ မိူဝ်ႈၶၢဝ်းလိူၼ်ၸဵင်။ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း၊ ၸ တၢင်ႇ င ၽႅတ်ႈ ယၵ်း ၸိင်ႇ၊ ၶ တၢင်ႇၶၢတ်ႇၵႅၼ် ယၵ်း ၶီႇ၊ ဢီ သႂ်ႇ လ ၶႄႈ ၸမ်ႈတႂ်ႈ လေႃႉ၊ ၵ ၵွႆး တ ၶႄႈ ယၵ်း ၵႂႃႇ၊ ဝ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ဝဵင်း၊ ၶိင်း ၸိင်ႇ ၶီႇ လေႃႉ ၵႂႃႇ ဝဵင်း။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၵ ၵွႆး တ ၶႄႈ ယၵ်း ၵႂႃႇ၊ ႁ ၶႄႈ ႁႃ၊ ၶ ဢ ပွတ်း ၵႆႇၶိုၼ်ႈ ၶၢႆ၊ ၼ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၼဵင်ႈ၊ မၼ်းၵႂႃႇႁႃၶၢႆၼဵင်ႈ။ ၼ ဢေ တၢင်ႇ င ၽႅတ်ႈ ယၵ်းၸမ်ႈ ၼဵင်ႈ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၶ ဢ ပွတ်း ၵႆႇၶိုၼ်ႈ ၶၢႆ၊ လ တၢင်ႇၶၢတ်ႇၵႅၼ် လီ၊ ၼ ၶႄႈ ယၵ်း ၼႃႇ၊ ၼဵင်ႈမၼ်းၶၢႆလီၼႃႇ။ ၵ တိုတ်းသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း၊ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ ဢီ သႂ်ႇ ပ ၶႄႈ ၸမ်ႈၼႃႈ ပေႃး၊ ဢ မ ၽႅတ်ႈ ယၵ်း ဢမ်ႇ၊ ထ ဢေ တၢင်ႇ င ၽႅတ်ႈ ထဵင်၊ ၵူၼ်းသိုဝ်ႉပေႃးဢမ်ႇထဵင်။ ပ ၶႄႈ ယၵ်းၸမ်ႈ ပႃႈ၊ ၵ ဢေ တၢင်ႇ င ၽႅတ်ႈ ၵဵင်၊ သ င ၽႅတ်ႈ ယၵ်း သင်ႇ၊ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ ၵ ဢေ တၢင်ႇ င ၽႅတ်ႈ ၸမ်ႈၼႃႈ ၵဵင်း၊ ပႃၵဵင်သင်ႇသိုဝ်ႉၵဵင်း။ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း၊ ႁ ဢေ တၢင်ႇ င ၽႅတ်ႈ ႁဵင်၊ ၸ ၵၢင်ႇၵိင်ႇ ၸမ်ႈတႂ်ႈ ၸႂ်ႉ၊ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ ႁ တၢင်ႇ င ၽႅတ်ႈ ယၵ်း ႁိင်ႇ၊ ၶိင်းႁဵင်ၸႂ်ႉသိုဝ်ႉႁိင်ႇ။ ဢီ သႂ်ႇ လ ၶႄႈ ၸမ်ႈတႂ်ႈ လေႃႉ၊ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း၊ ၸ တၢင်ႇ င ၽႅတ်ႈ ယၵ်း ၸိင်ႇ၊ မ ၶႄႈ ၸမ်ႈၼႃႈ မႃး၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ ထ ဢေ တၢင်ႇ င ၽႅတ်ႈ ထဵင်၊ လေႃႉၶိင်းၸိင်ႇမႃးႁိမ်းထဵင်။ သ ဢေ တၢင်ႇ င ၽႅတ်ႈ သဵင်၊ ႁ တၢင်ႇ င ၽႅတ်ႈ ယၵ်း ႁိင်ႇ၊ ဢီ သႂ်ႇ မ ၶႄႈ ၸမ်ႈၼႃႈ မေႃး၊ တ တၢင်ႇ င ၽႅတ်ႈ ၸမ်ႈၼႃႈ တိင်း၊ တ တၢင်ႇ င ၽႅတ်ႈ ၸမ်ႈၼႃႈ တိင်း၊ သဵင်ႁိင်ႇမေႃးတိင်းတိင်း။ လိင်းၵၢင်ႈ ၵိင်ႇမႆႉ ထဵင်ၼႃး လဵင်ႉဝူဝ်း မိူဝ်ႈၶၢဝ်းလိူၼ်ၸဵင် ၶိင်းၸိင်ႇၶီႇလေႃႉၵႂႃႇဝဵင်း မၼ်းၵႂႃႇႁႃၶၢႆၼဵင်ႈ ၼဵင်ႈမၼ်းၶၢႆလီၼႃႇ ၵူၼ်းသိုဝ်ႉပေႃးဢမ်ႇထဵင် ပႃႈၵဵင်သင်ႇသိုဝ်ႉၵဵင်း ၶိင်းႁဵင်ၸႂ်ႉသိုဝ်ႉႁိင်ႇ လေႃႉၶိင်းၸိင်ႇမႃးႁိမ်းထဵင် သဵင်ႁိင်ႇမေႃးတိင်းတိင်း။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ တၢင်ႇငႃႉၽႅတ်ႈ ယဝ်ႉၵေႃႈ ဢေတၢင်ႇငႃႉၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ လိင်းၵၢင်ႈ ၵိင်ႇမႆႉ ထဵင်ၼႃး လဵင်ႉဝူဝ်း မိူဝ်ႈၶၢဝ်းလိူၼ်ၸဵင် ၶိင်းၸိင်ႇၶီႇလေႃႉၵႂႃႇဝဵင်း မၼ်းၵႂႃႇႁႃၶၢႆၼဵင်ႈ ၼဵင်ႈမၼ်းၶၢႆလီၼႃႇ ၵူၼ်းသိုဝ်ႉပေႃးဢမ်ႇထဵင် ပႃႈၵဵင်သင်ႇသိုဝ်ႉၵဵင်း ၶိင်းႁဵင်ၸႂ်ႉသိုဝ်ႉႁိင်ႇ လေႃႉၶိင်းၸိင်ႇမႃးႁိမ်းထဵင် သဵင်ႁိင်ႇမေႃးတိင်းတိင်း။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ တၢင်ႇငႃႈၽႅတ်ႈ ယဝ်ႉၵေႃႈ ဢဵတ်းတၢင်ႇငႃႈၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈသွၼ်လိၵ်ႈတႆးၼႆႉၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ဢမ်ႇဝႃႈတူၺ်းတၢင်းလႂ်ၵေႃႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶဝ် တီႈဢၼ်ဢမ်ႇမီးတိုဝ်ႉတၢင်းလႆႈႁဵၼ်းလိၵ်ႈတႆးၼၼ်ႉၼႆၵေႃႈ ၼင်ႇႁိုဝ်ၶဝ်ပေႃးတေလႆႈႁူႉလႆႈယိၼ်း ၼင်ႇႁိုဝ်ၶဝ်ပေႃးတေလႆႈႁဵၼ်းၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၵူတ်းသျႄး ၵူတ်းတိတ်းတၢမ်းပၼ် ၼမ်ၼမ် ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၶိုၼ်းလိုမ်းမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။